ၵေႃႈၵူတ်းမႃးလႆႈ။ ၵူတ်းမႃး ၵူတ်းမႃး မၼ်းဢမ်ႇၸႂ်ႈဢႃႈ။ ၼႆႉလူး။ ယင်း ၼႆႉလူး။ ယင်း ယင်း။ ႁႄႇလူဝ်ႇ။ ႁႄႇလူဝ်ႇ ယွႆႉ။ ဢေႃႈ။ ဝႃႈယင်း။ ဢေႃႈ။ ဢၼ်တီႈမိူဝ်ႈႁဝ်းၵႂႃႇထၢႆႇၶလိပ်ႉၼၼ်ႉၵေႃႈ ဢဝ်ငိုၼ်းဢၢႆႈၵိူင်းဝႆႉ 500 ၼၼ်ႉၵေႃႈ လိုမ်းဢဝ်လူင်းထူင်ငိုၼ်းဢဝ်ၵႂႃႇၼၼ်ႉ ၵမ်းၵေႃႈ ဢူၼ်းမႅင်ႇမႆႉၼႃႇ။ ဢေႃႈ။ မႅင်ႇၼႂ်းပၼ်းၶျီးမၼ်းၼႃႇ ယဝ်ႉၵေႃႈ ၵမ်းမႃးၵႂႃႇၵူတ်းပၼ်ဢၢႆႈၵိူင်းၼႃႇ။ ဢေႃႈ ဢေႃႈ။ 500 ၼႃႇ။ ဢေႃႈ။ ပၼ်။ ဢေႃႈ။ ၵႃႈၼႆႉ ပိူၼ်ႈၵေႃႈ ဢေႃႈ။ မၼ်းယၢပ်ႇဢဝ် မိူဝ်ႈၵႆႈ ပီႈဢူၼ်းငိုၼ်းမႃး 500 တႄႇဝႃႈ မၼ်းဢမ်ႇၸႂ်ႈငိုၼ်းႁဝ်းၼႃႇ ပဵၼ်ငိုၼ်းၸၢႆးၵိူင်းၵူၼ်းႁၢင်ႈလဝ်း။ ယဝ်ႉ တေထၢမ်ဝႃႈ ႁဝ်းဢဝ်ငိုၼ်း 500 မႃးယၢင် ႁဝ်းတေသင်ႇ ၵႅပ်ႉၾူတ်ႉမႃးၵိၼ် ယဝ်ႉၵေႃႈ တေႁဵတ်းၵႅင်ႈလဵင်ႉမၼ်း တႄႉတႄႉ ပဵၼ်ငိုၼ်းမၼ်းၵူၺ်း။ ဝႃး ၵမ်းၼႆႉ လၵ်ႉတင်ႈၵွင်ႈဝႆႉသွင်တီႈႁႃႉ တႄႇဝႃႈ ၼႆႉႁဝ်းထၢႆႇႁႂ်ႈၵႅင်ႈဝႃႈ ထၢႆႇလဵၼ်ႈလဵၼ်ႈၼႆယဝ်ႉ ၵႂႃႇၵၼ်။ ဢူၺ်း မႂ်းထၢႆႇယၢင်ႇၼႆႉ။ ထၢႆႇလဵၼ်ႈလဵၼ်ႈၼႆႉ။ ၵေႃႈႁဵတ်းၶလိပ်ႉယၢင်ႇၼႃႇ။ ႁဵတ်းလူး။ မႂ်းထၢႆႇယၢင်ႇၼႆႉ တိၵ်းတိၵ်းၼႆႉ ပေႃးလႄႈ။ ထၢႆႇမၼ်း မၼ်းၸၢင်ႈပဵၼ်ႁူဝ်ၶလိပ်ႉလႆႈၵေႃႈ ၸႂ်ႈလႆႈၼႃႇ။ ၵွင်ႈမႆႉၵၢင်ႇ ၵဵပ်းလႃႈ ၵဵပ်းလႃႈ ၵဵပ်းလႃႈ။ ၵဵပ်းလႃႈ။ တေပႆၵိၼ်ၶဝ်ႈမႃး။ ၼႆႉပႆၵိၼ်ဢႃႈ တႃႇလိူၵ်ႈငၢၼ်းမႃးၼႆႉ။ တႃႇလိူၵ်ႈငၢၼ်းၼႆႉႁႃႉ။ ၵိၼ်ၼႆႉ ၵဝ်လဵင်ႉ။ ယၢင်ႇၵေႃႈ ၵိၼ်ၼႆႉ ၵဝ်လဵင်ႉ။ တႃႇလဵင်ႉၵဝ်ႁူဝ်။ ၵိၼ်ၼႆႉ ၵဝ်လဵင်ႉ။ တႄႉဢႃႈ။ ဢူၺ်း ပႅတ်ႉမႂ်းယၢင်ႇလႃႇ။ မႂ်းၵိၼ်ယၢင်ႇႁၢင်ႈ။ ၸႂ်မႂ်းၼႃႇ ၵိၼ်ယၢင်ႇ။ ၵေႃႈဢဝ်မေႇၼူးမႃး ပၼ်တူၺ်းၵေႃႈ တူၺ်းၵွၼ်ႇလႄႈ။ ဢူဝ်ႇၶေႇ ယဝ်ႉၵေႃႈ ဢဝ်ၶျႃးၼူမ်း သၢမ်ၵႅဝ်ႈ ယဝ်ႉၵေႃႈ ၵူၼ်းတႃႇတေႃႇမႃးယူႇ။ ဢူဝ်ႇၶေႇ ၼႆႉၼႆႉ။ ၵေႃႈမႂ်းလဵင်ႉဢဝ်တႄႉၼႆႉ။ ဢူၺ်း ပႅတ်ႉမႂ်းယၢင်ႇလႃႇ။ ဢူဝ်ႇၶေႇ။ လဵင်ႉဢဝ်မႃးၼႃႇ ဢဝ်လဵင်ႉမႂ်းၽွင်ႈ ဢိတ်းၼိုင်ႈလဵဝ်ၼႆႉ။ မႂ်းထၢႆႇႁႃႉ။ ထၢႆႇၵဵပ်းဝႆႉၼႆႉ ဝႃႈႁဝ်း ပႅပ်ႇ ၵႂႃႇဢဝ်ၶွင်ဢၢႆႈၵႅပ်ႉၾုတ်ႉၼေႃႈ။ မႂ်းလဵင်ႉၵဝ်ၼႆႉၵႃႈ။ ၼၼ်ႉၽွင်ႈ။ ใช่ไหม ส้มตำ ใช่ครับ อันนี้ 60 ขอบคุณครับ นี่ครับ ขอบคุณครับ ขอบคุณครับ ယဝ်ႉ ၶႂ်ႈၼင်ႈၶႆႇမုၵ်ႉလူး။ ၼႆႉၼေႃႈ ၸႂ်မႃးဢၼ် ၶႆႇမုၵ်ႉလူး မိူဝ်ႈၵီႈ ၶႆႇမုၵ်ႉထူဝ်းမႃးဝႃႈ ၼႆလူး။ ၼႆႉၶႃႈ ၵူၼ်းလဵင်ႉၼေႃႈ တႄႉတႄႉ ပႆႇႁူႉဝႃႈ ပဵၼ်ငိုၼ်းတူဝ်ၵဝ်ႇ ၼႆႉ သင်ႇၵိၼ်လႆႈလီၼႃႇၼေႃႈ။ ဢဝ်ၵႂႃႇငိုၼ်းမႃး မႃး။ လႆႈၶွင်ယဝ်ႉၼေႃႈ။ ၼေႃႈ။ လႆႈၶွင်ယဝ်ႉၼေႃႈ။ ယိၼ်းၸူမ်း ယႂ်ႇယႂ်ႇ မႃးတီႈပဵင်းၵဝ်ႇ။ တွင်းၼႆႉၵႃႈ ၵဝ်လၢတ်ႈမႅင်ႇ ၼၢၼ်းၼၢၼ်းၵေႃႈ ပဵၼ်ၵူၼ်းလီလႆႈ။ ၸူမ်းယႂ်ႇၼႃႇ ဝႃႈလဵၼ်ႈလဵၼ်ႈၵေႃႈလႆႈ။ ဢဝ်ႁႂ်ႈၼႆၵႃႈ ဢဝ်ဝၢၼ်ၵေႃႈ။ ၵေႃႈဝႃႈသႂ်ႇ သူမ်ႈတမ်။ ယင်းၼႅတ်ႉမႃးႁႂ်ႈပေႃးၼႆႉ ၵမ်းလိုၼ်းၼႆႉ ထၢႆႇၼႅတ်ႉမိူဝ်ႈၼႆႉ။ ပႆ။ တႃၵွင်ႈႁဝ်းၼႃႇ ႁၢမ်ႈ ႁႃႉလႃႇ မူႇဝႃႈမၼ်းၶိူဝ်းၾိဝ်းၸွမ်းၼႆႉ။ လၢႆမူင်းဝႃႈ ၵမ်းၵေႃႈ 4 ၸူဝ်ႈမူင်း မၼ်းၼႆႉၼႃႇ ၵေႃႈ ပႃးလႄႈ မႃးၵႂႃႇၵေႃႈၼႃႇ ၼႆႉ ယႂ်ႇလဵၼ်ႈၵေႃႈလႄႈ။ လိုမ်းဢဝ်ၶွင်ပႆၵိၼ် ဢဝ်ၼၼ်ႉမႃး မႄႈၸဝ်ႈၵႅဝ်ႈ။ ႁိုင်ၼၼ်ႉ ၼၼ်ႉလဵၼ်ႈၵေႃႈ ပွင်ႇၼေႃႈ ယွႆႈၸဝ်ႈ။ ၼႆႉ ယွႆႈသိုဝ်ႉလဵၵ်ႉၼႆႉၼႃႇ။ တႄႉ ယွႆႈ။ မႅၼ်ႈၼွၼ်းၵႃႈ။ ဢဝ်ၵႅဝ်ႈယင်းဝႃႈ သိုဝ်ႉၶၼူမ်ၶႆႇမုၵ်ႉ မႃးၼေႃႈ။ သင်ႇၵူဝ်ႇၵူဝ်ႇဢမ်ႇၸႂ်ႈ။ ဢၼ်ၼႆႉ ယွႆႈ တင်းမူတ်းၼႃႇ။ ႁႃႉ။ ဢၼ်ၼႆႉ တင်းမူတ်းၵေႃႈ 200 ၸွပ်ႇ 200 ဢေႃႈ။ ပရမၢၼ်းၼၼ်ႉလႄႈ။ တႄႉတႄႉ မီးငူပ်ႉ 500 မၼ်းၵေႃႈ ၵဵင်းၸႂ်ၼွင်ႉပီႈ မၼ်းၵေႃႈ သင်ႇမႃးၵႃႈၼႆႉ။ ယႃႇ မိူဝ်ႈၼႆႉ မိူဝ်ႈၵူၼ်းလႂ် ဢၢႆႈၵိုင်ႇငိုၼ်းၶဝ်ဢႃႈ။ ငိုၼ်းတီႈၵဝ်ၵိၼ်မႆႈၶဝ်ဢႃႈ ၶဝ်ၸႂ်ႉယွႆႈ ၵူၼ်းဝႃႈမႅင်ႇ မၼ်းဢဝ်မႃးပၼ်ဢဝ်ဢႃႈ။ ပႆႇလေႃးပႅင်ႇမႃးလူး။ ၸႂ်ႈမႃး ၵူၼ်းဝႃႈမႅင်ႇ မၼ်းဢဝ်မႃးပၼ်ဢဝ်ဢႃႈ။ ပႆႇၵူတ်း။ ၵေႃႈၵူတ်းမႃးလႆႈ။ ၵူတ်းမႃး ၵူတ်းမႃး ၼမ်ႉၼူၵ်ႉၸႂ်ႉဢႃႈ။ ၼႆႉလူး။ ယင်း ၼႆႉလူး။ ယင်း ယင်း။ ၼႆႉ ဢၼ်ၼႆႉပဵၼ်ငိုၼ်းမၼ်း မၼ်းၵူၺ်း ဢဝ်ၵႅင်မၼ်း ပႆႇႁူႉ။ ယင်းၵေႃႈ ပဵၼ်ငိုၼ်းမႂ်းၼႆႉ မူႇဢႃႈ။ ဢဝ်ယူႇလႄႈ။ မိူဝ်ႈၵႆႈပီႈမိၼ်း မိူဝ်ႈၵႆႈမႃးလဵင်ႉၵဝ်ႇႁမ်ႉ။ ၵေႃႈပဵၼ်ၵူၼ်းလဵင်ႉၼႆ ဢေႃႈ တႄႉပဵၼ်ငိုၼ်းမႂ်းၸၢႆႇ။ တူၵ်းလူင်းၽႂ်လဵင်ႉဢႃႈ။ ႁႃႉ။ တူၵ်းလူင်းၽႂ် ဢဝ်လဵင်ႉငိုၼ်းၵဝ်တႄႉၼႆႉ။ ၵေႃႈ ၼွင်ႉဢႃႈ ပဵၼ်ၵူၼ်းလဵင်ႉ တႄႉသင်ၵိုင်ႇဢႃႈ ပဵၼ်ငိုၼ်းသင်ၵိုင်ႇၸၢႆႇ။ ယဝ်ႉဝႃႈ ၵိုင်ႇမိူဝ်ႈ ၵေႃႈဢူၼ်းမႅင်ႇဢၢႆႈယွႆႈၼႃႇ ၸႂ်ႉယွႆႈပၼ်မႃးၼႃႇ မိူဝ်ႈၵႆႈဢႃႈ။ ဢေႃႈ မႃးသင်ႇႁဵတ်းၼႆ ယင်းလွၵ်ႇၵဝ်ဝႃႈ မၼ်းလဵင်ႉ။ ၵေႃႈၼွင်ႉလဵင်ႉၵေႃႈထုၵ်ႇယဝ်ႉလႄႈ ပႃးၵဝ်။ ဢေႃႈ။ ၵေႃႈၵိၼ်မႃးမႃႈၵႄႈဝႃႈ တိတ်းၼႆၵေႃႈလႆႈ။ ၵေႃႈႁၼ်မၼ်းၼႅပ်ႉ လႆႈၵိၼ်ၽၵ်းဝၢၼ်ၼႆ ၵေႃႈလႄႈၼႅပ်ႉ သင်ႇမႃးၼႆ။ ၵေႃႈၼွင်ႉလၢတ်ႈဝႃႈ ဢဝ်ငိုၼ်းသင်ႇၵိုင်ႇ သင်ႇၶွင်မႃးၵိၼ်ၼႆၼႆ သင်ႇၵိုင်ႇသင်ႇ သင်ႇ ၵေႃႈလူဝ်ႇၼႆ။ ဢဝ်ၶိုၼ်းၼႆၼေႃႈ ဢဝ်ၶိုၼ်းၼႆၼေႃႈ။ တွင်ႈဢဝ်ၶိုၼ်း။ ႁဵတ်းသင်ထၢမ်ဝႃႈ ႁဵတ်းသင်ၼွင်ႉမႃးႁဵတ်းၼႆ မႃးထိပ်ႇၵႂႃႇတူၵ်းၼမ်ႉ။ ထိပ်ႇ တၢႆယဝ်ႉၼႃႇ။ ထိပ်ႇတူၵ်းၼမ်ႉၼႃႇ ဢဝ်ငိုၼ်းၵဝ်ၵႂႃႇ 200 ၼႃႇ။ မၼ်းပဵၼ်ယၢင်ႇ ဢေႃႈ မၼ်းပဵၼ်ယၢင်ႇ ၽိူဝ်ႇၵူၼ်းတူၺ်းလႆႈၵေႃႈ ယႃႇပေၼႃႈ ယႃႇပေၼႃႈသဵင်ႈလႄႈ။ မႄႈၼႃႈသဵင်ႈ ငိုၼ်းၵဝ်တႃႇထိပ်ႇဝႆႉ တၢင်း ၵၢၼ်ႁဵတ်း တၢင်းဝၢၼ် ၸၢၼ်မႃး သူမ်ႈတမ်ၼွင်ႉဝႆႉ။ ဝၢၼ်ၵေႃႈလႆႈ ၵေႃႈလႆႈဝၢၼ်ယဝ်ႉဝႃႈ။ ၵိၼ်မူတ်းဝႃႈ။ ဢဝ် ၵႅင်ၵေႃႈ မႃးဝႆႉတူၺ်းၼႃႇ ၶလိပ်ႉၼႃႈဢၼ်ၼႃႇ မိူဝ်ႈၶိုၼ်း ထၢႆႇယဝ်ႉၵေႃႈ ပိတ်းၶလိပ်ႉဝႆႉဢိတ်းၼေႃႈ ပိတ်းၶလိပ်ႉဝႆႉ။ ပေႃးလႄႈ ပိတ်းၶလိပ်ႉယႃႇမႃး ပိတ်း။ ၼႆႉၶႃႈ ၵေႃႈၵိၼ်လီၵိၼ်ဝၢၼ်ၶႃႈ။ ဝၢၼ်ၼႃႇၶႃႈ။ ဝၢၼ်ၼႃႇၼေႃႈ။ ဢေႃႈ ၵမ်းတၢင်းၵေႃႈ မီးဢၼ်ၼႆႉၶႃႈ။ ၵေႃႈ ၵူၼ်းတူၺ်းၵေႃႈ ပေႃးတူၺ်းၵေႃႈ ပေႃးၸိူဝ်းၶလိပ်ႉမၼ်းၼႆ ပေႃးၶႂ်ႈႁဝ်းၵႅင်ႈယၢင်ႇၸိူင်ႉၵေႃႈ လၢတ်ႈမႃးၶႃႈ။ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ယဝ်ႉၵူတ်းႁိင်ႇယဝ်ႉၶႃႈ။ ၵႃႈၼႆႉၶႃႈ ၵႂႃႇယဝ်ႉၶႃႈ။